မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်ဢေႇယႃႇလီ မႃးလၢတ်ႈၼႄၶႃႈၼေႃႈ။ ပေႃးဝႃႈၽႂ်ပဵၼ်ဝတ်းၼႃႇ ပေႃးၽႂ်ပဵၼ်ဝတ်း ပေႃးၽႂ်ပဵၼ်ဝတ်းႁေ ဢႆ ၶေႃးၸဵပ်း ၶီႈၶၢၵ်ႇၼမ်ၼႃႇ ပေႃးၽႂ်ပဵၼ်ယေႃးၵႃႇ လွင်ႈပဵၼ်ဝတ်း ပဵၼ်ဢႆ ပဵၼ်ၶေႃးၸဵပ်း ပၼ်ၼႆ ၼႆႉပဵၼ်ဢေႇယႃႇမၼ်းၶႃႈ။ ၼႆႉလုင်းသၢႆႁဵတ်းၵိၼ်ၼေႃႈ ၵေႃႈႁၢႆၶႃႈၼႆႉ ၼႆႉၶႃႈ။ ဢဝ်ၽၵ်းမီႇႁေႃၼႆႉ ၽၵ်းမီႇႁေႃၼႆႉ ထုပ်ႉလႅဝ်လႅဝ်ႁေၵေႃႈ သႂ်ႇၼႂ်းၼမ်ႉမႆႈဝႆႉ။ ပေႃးၼမ်ႉမႆႈၵတ်းယဝ်ႉၼႆၵေႃႈ ၵိၼ်လႆႈၶႃႈ။ သူတ်ႉၵိၼ်ၼမ်ႉတင်းဝၼ်းတင်းဝၼ်းၶႃႈ။ ဢၼ်ၼႆႉပဵၼ်ဝတ်းၵေႃႈႁၢႆၶႃႈ။ ပေႃးၶေႃးၸဵပ်းႁႅင်းၼႃႇၼႆသမ်ႉ ၵိၼ်ဢၼ်ၼႆႉ ၽၵ်းမီႇလႅင်ၼႆႉ ၵိၼ်ၼႆႉသၢမ်ႁူဝ်ၶႃႈၼႃႇ။ ပေႃးႁူဝ်လဵၵ်ႉၵေႃႈ ၵိၼ်သၢမ်ႁူဝ်၊ ပေႃးႁူဝ်ယႂ်ႇၵေႃႈ ၵိၼ်ၽၢၵ်ႇၵေႃႈလႆႈဢႃႉၼႃႇ။ ဢၼ်ၼႆႉတႄႉ ပဵၼ်ၽၵ်းမီႇလႅင် ၼႆႉၽၵ်းမီႇလႅင်။ ပေႃးပဵၼ်ၶေႃးၸဵပ်းၼႃႇ ပဵၼ်ၶေႃးၸဵပ်း ပဵၼ်ဝတ်း ပဵၼ်ဢႆ ၶီႈၶၢၵ်ႇၼမ်ၸိူင်ႉၼႆ ၶီႈတိူဝ်ႇၼမ်ၸိူင်ႉၼႆၼႃႇ ႁႂ်ႈဢဝ်မီႇႁေႃ ၸေႈၼမ်ႉမႆႈဝႆႉႁေၵေႃႈၵိၼ်။ ပေႃးၼမ်ႉဢုၼ်ႇၵတ်းယဝ်ႉၵေႃႈ ၵိၼ်လႆႈၶႃႈ။ ႁၢႆၶႃႈၼႆႉ ၶႃႈၼႆႉလႆႈ 2 ဝၼ်းဢႃႉ ႁၢႆယဝ်ႉၶႃႈ။ ၼႆႉပဵၼ်ဢေႇယႃႇ ပေႃးၽႂ်ပဵၼ်ဝတ်းၶႃႈၼေႃႈ ဢဝ်ၸေႈၼမ်ႉဢုၼ်ႇ ႁဵတ်းၼမ်ႉဢုၼ်ႇဝႆႉ ၸေႈဝႆႉၼမ်ႉမီႇႁေႃၼႆႉ ပေႃးသူတ်ႉလႆႈၵေႃႈ သူတ်ႉၵိၼ် သူတ်ႉၵိၼ်ၶႃႈ။ ၶေႃးၸဵပ်းၵေႃႈႁၢႆ ပဵၼ်ဝတ်းၵေႃႈႁၢႆ ၼႆႉ။ ထႅင်ႈမဵဝ်းၵေႃႈ ပေႃးၵူၼ်းပဵၼ်ႁူဝ်ၶဝ်ႇၸဵပ်း ပဵၼ်ႁူဝ်ၶဝ်ႇၸဵပ်းၶႃႈဢႃႉ ပဵၼ်လုပ်ႇၶွပ်ႈ ပဵၼ်လုပ်ႇၽင်ႉ ပဵၼ်လုပ်ႇၶွပ်ႈ ဢၼ် ပဵၼ်လုပ်ႇၽုၼ်ႇ ၵႂၢမ်းထႆးဝႃႈ ၵရူပ်ႇၽုၼ်ႇၼႆၼေႃႈ။ လုပ်ႇၽွင်ႈၼႆႉ ပွင်ႇဢူႉႁေ ပွင်ႇၽင်ႉႁေ ပွင်ႇၶွပ်ႈႁေ ႁူဝ်ၶဝ်ႇၸဵပ်း လုပ်ႇၵပ်းလုပ်ႇတေႃႇၵေႃႈၸဵပ်း ၸဵပ်းၸွမ်းလုပ်ႇၵပ်းလုပ်ႇတေႃႇ ပေႃးၼႆ ဢၼ်ၼႆႉၵေႃႈ ၵိၼ်ႁဵတ်းၼႆမိူၼ်ၵၼ်ၶႃႈ။ ၵိၼ်မိူၼ်ၸိူင်ႉၶႃႈၼႆႉၼႆၶႃႈၼေႃႈ။ ၼၼ်ႉၼႆႉၵေႃႈ ႁၢႆၶႃႈ။ ထီႉၼိုင်ႈၼႆႉ ယေႃးၵႃႇဝတ်း လႄႈ ၶေႃးၸဵပ်း ႁၢႆ။ ထီႉသွင်ၼႆႉ လုပ်ႇၵပ်းလုပ်ႇတေႃႇ ႁၢႆၼႃႇ သွင်မဵဝ်းၼႃႇ။ ထီႉသၢမ်ၵမ်းၼႆႉ ထီႉသၢမ် ၵူၼ်းပဵၼ်လိူတ်ႈလိူဝ်ၶႃႈဢႃႉ ၵူၼ်းပဵၼ်လိူတ်ႈလိူဝ် ၵွင်ႇၵေႃႈၼၵ်း ၼႃႈၽၢၵ်ႇၼၵ်း ႁူဝ်ၼၵ်းတိုၵ်းၵိုၵ်းၼၼ်ႉၼႃႇ ႁူဝ်ၼၵ်းတိုၵ်းၵိုၵ်း ပေႃးၼႆၵေႃႈ ႁဵတ်းမိူၼ်ၸိူင်ႉလုင်းသၢႆႁဵတ်းၵိၼ်ၼႆႉ ၽၵ်းမီႇႁေႃ သႂ်ႇၼမ်ႉမႆႈဝႆႉၼႆၶႃႈ သႂ်ႇၼမ်ႉမႆႈဝႆႉၼႆၶႃႈ ၵိၼ်ၶႃႈၼေႃႈ။ ၼႆႉၵေႃႈ သူတ်ႉၵိၼ်ၶႃႈၼႃႇ ႁႂ်ႈၼႆၶႃႈၼႃႇ သႂ်ႇၼႂ်းၵွၵ်းဢဝ်ၼႃႇ သႂ်ႇၼႂ်းၵွၵ်းၵႅဝ်ႈဝႆႉ သႂ်ႇၼႂ်းၵွၵ်းၵႅဝ်ႈၵေႃႈ ဢဝ်ၼမ်ႉမႆႈသႂ်ႇၶႃႈ။ ၼႆႉ သႂ်ႇၼမ်ႉမႆႈဝႆႉႁႂ်ႈၼႆၵေႃႈၶႃႈ။ လုင်းသၢႆႁဵတ်းဝႆႉသွင်ၵွၵ်း သွင်ၵွၵ်းၶႃႈ။ ပေႃးၵိၼ်ၵွၵ်းယဝ်ႉ ႁၢမ်ႈၵိၼ်ထႅင်ႈၵွၵ်း။ ပေႃးဝႃႈ ပေႃးႁဵတ်းဝႆႉလႆႈ ပႂ်ႉႁႂ်ႈၵတ်းယဝ်ႉ ၸင်ႇၵွႆႈၵိၼ်ၶႃႈ။ ပေႃးမႆႈၵိၼ်လႆႈၼေႃႈ။ ၼႆႉ ဢဝ်ၼမ်ႉဢုၼ်ႇၼႆႉ ၸေႈဝႆႉၼႃႇ ပေႃးၵတ်းယဝ်ႉၵေႃႈ သူတ်ႉၵိၼ်ၶႃႈၼေႃႈ။ ယေႃးၵႃႇဝတ်းၵေႃႈႁၢႆ ယေႃးၵႃႇလုပ်ႇၵပ်းလုပ်ႇတေႃႇၸဵပ်းၵေႃႈႁၢႆ ႁူဝ်ၶဝ်ႇၸဵပ်းၵေႃႈႁၢႆ ယဝ်ႉၵေႃႈ ပဵၼ်လိူတ်ႈၶိုၼ်ႈ လိူတ်ႈလိူဝ် ႁူဝ်မဝ်း ၵွင်ႇၵေႃႈၼၵ်း ၼႃႈၽၢၵ်ႇၼၵ်း ႁူဝ်တႃၼၵ်း ၸိူဝ်းၼႆႉၵေႃႈႁၢႆၶႃႈၼေႃႈ။ ၼႆႉၶႃႈ လုင်းသၢႆၵိၼ်ၶႃႈၼေႃႈ။ ဢၼ်ၼႆႉလႆႈၵိၼ်လႅဝ်ႉၶႃႈ။ ဢၼ်ၼႆႉၸေႈဝႆႉတႄႇမိူဝ်ႈၵၢင်ၼႂ်ၶႃႈၼႆႉ။ ဢၼ်ၼႆႉၵွၵ်း ဢၼ်ၼႆႉတိုၵ်ႉၸေႈမႂ်ႇမႂ်ႇၼႃႇ ပဵၼ်ဢေႇယႃႇလီၶႃႈ။ ယဝ်ႉၵေႃႈ ငၢႆႈငၢႆႈၵူၺ်းၼေႃႈ။ ၼႆႉၵေႃႈ ၽၵ်းမီႇႁေႃ ပေႃးပႆႇလႆႈၵွၵ်း တေပဵၼ်ၼႆ ၽၵ်းမီႇႁေႃ။ ဢၼ်ၼႆႉ မီႇႁေႃၶႃႈၼႆႉ မီႇၶၢဝ်ၼႃႇ။ ဢၼ်ၼႆႉ မီႇႁေႃ ဢၼ်ၼႆႉ မီႇလႅင် ဢၼ်ၼႆႉ လႆႈၶူပ်းၵိၼ်ႁဵတ်းၼႆၶႃႈ။ မီႇလႅင်လႆႈၶႃႈ ၶူပ်းၵိၼ်ႁဵတ်းၼႆၵေႃႈ ၵိၼ်သွင်သၢမ်ႁူဝ်။ ပေႃးပဵၼ်ၶေႃးၸဵပ်း ပေႃးၵိၼ်ၵမ်းလဵဝ်ၶႃႈၼႆႉ။ ၵိၼ်ၵပ်းၶဝ်ႈၵေႃႈလႆႈၶႃႈ ၵိၼ်ၵပ်းၶဝ်ႈၼႃႇ။ ၵိၼ်မီႇလႅင်ႁႂ်ႈသၢမ်ႁူဝ် ပေႃးႁူဝ်လဵၵ်ႉၸိူင်ႉၼႆ ၵိၼ်သၢမ်ႁူဝ် တႄႇပေႃးႁူဝ်ယႂ်ႇလႆႈ ၵိၼ်ၽၢၵ်ႇၵေႃႈလႆႈၼႃႇ။ ၼႆႉမီႇလႅင် ဢၼ်ၼႆႉမီႇၶၢဝ် ၼႆႉၶႃႈ မႃးၸေႈၼမ်ႉမႆႈဝႆႉ။ ၸႄႈၼမ်ႉမႆႈဝႆႉၵေႃႈ ဢၼ်ၼႆႉၵိၼ်လႆႈ။ ဢၼ်ၼႆႉတိုၵ်ႉၸႄႈဝႆႉမႂ်ႇမႂ်ႇ ႁဵတ်းၼႆၵိၼ်ၶႃႈၼႃႇ။ ပေႃးသူၸဝ်ႈပဵၼ်ယေႃးၵႃႇ ဢၼ်လုင်းသြႃႇဝႃႈၼႆႉ ႁၢႆၵမ်းလဵဝ်ၶႃႈ။ ပဵၼ်ယေႃးၵႃႇ ပဵၼ်ဝတ်းၵေႃႈႁၢႆ၊ ပဵၼ်ၶေႃးၸဵပ်းၵေႃႈႁၢႆ၊ ပဵၼ်ၵွင်ႇၵေႃႈၼၵ်း ၼႃႈၽၢၵ်ႇၼၵ်း ႁူဝ်ၼၵ်း လိူတ်ႈၶိုၼ်ႈ တူၺ်းတူဝ်ဢၼ်ဝႃႈၵေႃႈႁၢႆ၊ ယဝ်ႉၵေႃႈပဵၼ်လုပ်ႇၽင်ႉ လုပ်ႇဢု လုပ်ႇၶွပ်ႈ လုပ်ႇၸဵပ်း ၸိူဝ်းၼႆႉၵေႃႈႁၢႆမူတ်းၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ဢၼ်ၼႆႉပဵၼ်ဢီႈယႃလီ ဢဝ်မႃးတွၼ်ႈမႃးလူႇပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ယူႇလီမီးႁႅင်းၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။